မႃႇၵု ဢၶၢၼ်းလူင် 13။ ယၢမ်းမိူဝ်ႈဢၼ် ၸဝ်ႈယေႇသု ယင်းတိုၵ်ႉဢွၵ်ႇၵျွင်းပိၵ်ႈမၢၼ်ႇၸဝ်ႈမႃးယူႇၼၼ်ႉ ၼၢႆးတပႄးၸဝ်ႈတင်းလၢႆၼၼ်ႉၵေႃႉၼိုင်ႈ လဝ်ႈထၢမ်လႄႈဝႃႈ၊ တူၺ်းၶႃႈလူး သြႃႇၸဝ်ႈ၊ မၢၵ်ႇႁိၼ်ၸိူဝ်းၼၼ်ႉ ပဵၼ်မၢၵ်ႇႁိၼ်ယႂ်ႇမၢၵ်ႇႁိၼ်လူင်လႄႈ ႁိူၼ်းတိုၵ်းတင်းလၢႆၵေႃႈ ပဵၼ်တိုၵ်းယႂ်ႇတိုၵ်းလူင်ၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ၶိုၼ်းလၢတ်ႈလႄႈဝႃႈ၊ မႂ်းႁၼ်တိုၵ်းယႂ်ႇတိုၵ်းလူင်ၸိူဝ်းၼႆႉယူႇယဝ်ႉ ဢမ်ႇၸႂ်ႈႁိုဝ်း။ မၢၵ်ႇႁိၼ်ၸိူဝ်းၼႆႉ ႁူၺ်ႇၼိုင်ႈလႄႈႁူၺ်ႇၼိုင်ႈ တေဢမ်ႇလႆႈၵေႃႇၵၼ်ဝႆႉ၊ တၵ်းလႆႈလူႉလႅဝ် ၵၢၼ်ႉတူၵ်းၵူႈႁူၺ်ႇဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ် ၸဝ်ႈယေႇသု ၼင်ႈယူႇၵႃႈၼိူဝ်လွႆသၼ်ႇလုၼ်ႇလႄႈ ဝၢႆႇၼႃႈတေႃႇၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉ ပေႇတရု၊ ယႃႇၵုပ်ႈ၊ ယူဝ်းႁၢၼ်ႇ ဢိၵ်ႇတင်းဢၼ်ႇတရေႇ မႃးလဝ်ႈထၢမ်မၼ်းၸဝ်ႈတဵတ်ႈတဵတ်ႈလႄႈဝႃႈ၊ လွင်ႈတၢင်းၸိူဝ်းၼႆႉ တေပဵၼ်မႃးမိူဝ်ႈလႂ်ၶႃႈ။ မိူဝ်ႈဢၼ်လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းလူင် ၸမ်တၵ်းပဵၼ်မႃးၼၼ်ႉၸိုင် တေမီးလၵ်ႉၶၼႃႇဢၼ်လႂ်ၶႃႈ။ ၸဝ်ႈႁဝ်းၶႅၼ်းတေႃႈလၢတ်ႈပၼ်တီႈႁဝ်းၶႃႈသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ၶိုၼ်းလၢတ်ႈလႄႈဝႃႈ၊ ႁဵတ်းသတိတႃႉ၊ ယႃႇပေႁႂ်ႈပိူၼ်ႈလႆႈပႅတ်ႉလႅၼ်ၸူဝ်းဢဝ်သူ။ ၵူၼ်းၼမ်ၼႃႇ တၵ်းပေႃႇမႃးလႄႈ ႁိမ်ဢဝ်ၸိုဝ်ႈသဵင်ၵဝ်သေလႄႈလၢတ်ႈဝႃႈ၊ ၵဝ်ၼႆႉပဵၼ်ၸဝ်ႈၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ ပႅတ်ႉလႅၼ်ၸူဝ်းဢဝ်ၵူၼ်းၼမ်ၼႃႇဢေႃႈ။ ၼင်ႇၼၼ်လႄႈ ပေႃးသူလႆႈငိၼ်းသဵင်တိုၵ်းသိုၵ်းတီႈၸမ်လၢႆ ဢိၵ်ႇတင်း ၶၢဝ်ႇငၢဝ်းသိုၵ်းတီႈၵႆလၢႆၸိုင် ယႃႇပေတူၵ်းၸႂ်။ လွင်ႈတၢင်းၸိူဝ်းၼႆႉ တၵ်းလႆႈပဵၼ်မႃးဢေႃႈ။ ၼႂ်းဝႃႈၼၼ်သေၵေႃႈ ဢမ်ႇပႆႇပဵၼ်တီႈသုတ်းတီႈၵွႆ။ ၵူၼ်းမဵဝ်းၼိုင်ႈလႄႈမဵဝ်းၼိုင်ႈ၊ မိူင်းၼိုင်ႈလႄႈမိူင်းၼိုင်ႈ တၵ်းလုၵ်ႉၽိုၼ်ႉၶတ်းတႃႉၵၼ်ဢေႃႈ။ တၵ်းပဵၼ်တၢင်းဢၼ်ဢိင်ႇသၼ်ႇၵူႈတီႈၵူႈလႅၼ် ဢိၵ်ႇတင်း တၢင်းဢၼ်ဢိုပ်းတၢင်းၵိၼ်လႆဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်တၢင်းဢၼ် တႄႇၸႃႉတုၵ်ႉၶႃႉတၢင်းမႆႈၸႂ်ၶီၸႂ်ဢေႃႈ။ သူႁဵတ်းသတိတီႈတူဝ်သူတႃႉ။ ၵွပ်ႈပိူဝ်ႈၸိူဝ်ႉႁိုဝ်လႄႈဝႃႈၼႆ ပိူၼ်ႈတၵ်းတီႉဢဝ်သူလႄႈ ဢၢပ်ႈၵႃႈၼႂ်းလုမ်းလူင်လႂ်၊ တၵ်းပေႃႉယၢၼ်ႉသူၵႃႈၼႂ်းၸရွပ်ႈႁေႃးတြႃးလႆဢေႃႈ။ ၵွပ်ႈပိူဝ်ႈၵဝ်လႄႈ သူတၵ်းလႆႈၸုၵ်းယူႇၽၢႆႇၼႃႈ ဢမၢတ်ႈၽွင်းမိူင်းလႆ ဢိၵ်ႇတင်း ၶုၼ်ႁေႃၶမ်းလႆ ႁႂ်ႈသူလႆႈၶၢမ်ႇသၢၵ်ႈသေႇ ၽၢႆႇၼႃႈၶဝ်ၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၸူဝ်ႈဢၼ်ၶိင်ႇယၢမ်းသုတ်းသဵင်ႈ ဢမ်ႇပႆႇႁွတ်ႈထိုင်ၼႆႉ ၶၢဝ်ႇတြႃးသိူဝ်းပျေႃႇ တၵ်းလႆႈႁေႃးလၢတ်ႈၸွတ်ႇၵႂႃႇထိုင်တီႈ ၵူၼ်းမဵဝ်းတင်းသဵင်ႈတင်းလူင်ဢွၼ်တၢင်းဢေႃႈ။ မိူဝ်ႈဢၼ်သူလႆႈၶၢမ်ႇတၢင်းဢၼ်တီႉၵႂႃႇ ဢၢပ်ႈၵႃႈၼႂ်းလုမ်းလူင်ၸိုင် ယႃႇပေမႆႈၸႂ် လူၺ်ႈလွင်ႈဢၼ်သူတၵ်းလႆႈလၢတ်ႈၵႂၢမ်းၵႃႈသင်ၼၼ်ႉ။ လၢတ်ႈၵႂၢမ်းဢၼ်သူလႆႈႁပ်ႉဢဝ် မိူဝ်ႈၶိင်ႇၼၼ်ႉၵူၺ်းတႃႉ။ ၵႂၢမ်းၼၼ်ႉ ပဵၼ်ၵႂၢမ်းဢၼ်သူလၢတ်ႈဢမ်ႇၸႂ်ႈ၊ ပဵၼ်ၵႂၢမ်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈလၢတ်ႈဢေႃႈ။ ၶိင်ႇမိူဝ်ႈယၢမ်းၼၼ်ႉ ပီႈၼွင်ႉၼင်ႇၵၼ်ၵၼ် ၵေႃႉၼိုင်ႈတၵ်းဢဝ်ၵေႃႉၼိုင်ႈ ဢၢပ်ႈႁႂ်ႈလႆႈဢဝ်တၢႆဢေႃႈ။ ပေႃႈတၵ်းဢဝ်လုၵ်ႈလၢင်းဢၢပ်ႈဢေႃႈ။ လုၵ်ႈလၢင်းၵေႃႈ တၵ်းလုၵ်ႉၽိုၼ်ႉတေႃႇပေႃႈမႄႈလႄႈ ႁဵတ်းႁႂ်ႈတၢႆဢေႃႈ။ ၵွပ်ႈပိူဝ်ႈၵဝ်လႄႈ ၵူၼ်းၵူႈၵေႃႉတၵ်းၸင်းသူဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉလႂ်သေဢမ်ႇဝႃႈ ၵေႃႉဢၼ်မၼ်ႈၶိုင်တေႃႇထိုင်ႁွတ်ႈ တီႈသုတ်းတီႈၵွႆၼၼ်ႉ ၵေႃႉၼၼ်ႉတၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ သူတၵ်းလႆႈႁၼ် လွင်ႈတၢင်းဢၼ်ယႃႉလူႉဢၼ်လီႁၢင်ႈဢဵတ်ႇသဵတ်ႇၼၼ်ႉ ၸုၵ်းယူႇၵႃႈၼႂ်းတီႈဢၼ်ဢမ်ႇထုၵ်ႇလီယူႇၼၼ်ႉဢေႃႈ။ ၵေႃႉဢၼ်ၽတ်းဢၢၼ်ႇတြႃးၼႆႉၼၼ်ႉၸိုင် ၶႂ်ႈဝႃႈသင်ၼႆ ႁႂ်ႈမၼ်းႁူႉထွမ်ႇတႃႉ။ မိူဝ်ႈဢၼ်လႆႈႁၼ်ၸိူဝ်ႉၼင်ႇၼၼ်ၸိုင် ႁႂ်ႈၶဝ်ၸိူဝ်းဢၼ်မီးၼႂ်းမိူင်းယုတႃႉၼႆႉ ပၢႆႈၶိုၼ်ႈၵႂႃႇၵႃႈတီႈၼိူဝ်လွႆပုၼ်ႉတႃႉ။ ယႃႇႁႂ်ႈၵေႃႉဢၼ်မီးၵႃႈၼိူဝ်လင်ၶႃးႁိူၼ်းၼၼ်ႉ လူင်းၶဝ်ႈႁိူၼ်းၵႂႃႇဢဝ်သေၸိူဝ်ႉသေပိူင်။ ယႃႇႁႂ်ႈၵေႃႉဢၼ်မီးၵႃႈတီႈတူင်ႈၼႃးၼၼ်ႉ ၶိုၼ်းမိူဝ်းၵႃႈတီႈႁိူၼ်းၵႂႃႇ ဢဝ်ၶူဝ်းၼုင်ႈတၢင်းမၢႆမၼ်း။ ၼႂ်းဝၼ်းၼၼ်ႉ မႄႈယိင်းဢၼ်ပႃးပတိသၼ်ႇထႄႇ တင်းမႄႈယိင်းဢၼ်မီးလုၵ်ႈဢွၼ်ႇလႅင် ဢၼ်ဢမ်ႇပႆႇၽၢတ်ႇၼူမ်းတင်းလၢႆ တေပဵၼ်ဢၼ်ၵိၼ်းၸႂ်ၼႃႇလူင်လၢင်ဢေႃႈ။ သူးတွင်းတီႈၽြႃးပဵၼ်ၸဝ်ႈ ၼင်ႇႁိုဝ်လွင်ႈတၢင်းၸိူဝ်းၼၼ်ႉ တၵ်းဢမ်ႇလႆႈတူၵ်း မိူဝ်ႈၶိင်ႇႁိူဝ်ႉၶိင်ႇၽူၼ်ၼၼ်ႉတႃႉ။ လွင်ႈမၼ်းၸမ်ႉ ၽေးတုၵ်ႉၶမဵဝ်းၼႆႉ ၸႃႉၸဵမ်မိူဝ်ႈတႄႇၸႃႉၵမ်ႇၽႃႇ ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ႁၼ်ႉတေႃႇမိူဝ်ႈလဵဝ်ၼႆႉ ဢမ်ႇတွၼ်ႉပဵၼ်သေပွၵ်ႈလႄႈ ၵမ်းလိုၼ်းၵေႃႈ တၵ်းဢမ်ႇပဵၼ်ဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁႂ်ႈမိုဝ်ႉဝၼ်းၶိင်ႇၵႃႇလႃႉၸိူဝ်းၼၼ်ႉ ပွတ်းဢေႃႈ။ ပေႃးမၼ်းၸဝ်ႈ ယင်းဢမ်ႇႁႂ်ႈၶိင်ႇၵႃႇလႃႉၼၼ်ႉပွတ်းၸိုင် ၽူႈလႂ်ဢမ်ႇလွတ်ႈလႆႈသေၵေႃႉသေၵူၼ်း။ ထွၵ်ႈလူၺ်ႈၶဝ်ၸိူဝ်းဢၼ်မၼ်းၸဝ်ႈ လိူၵ်ႈၵဵပ်းဢဝ်ဝႆႉၼၼ်ႉလႄႈ မၼ်းၸဝ်ႈႁႂ်ႈမိုဝ်ႉဝၼ်းၸိူဝ်းၼၼ်ႉပွတ်းဢေႃႈ။ မိူဝ်ႈၼၼ်ႉ ပေႃးသေၵေႃႉသေၵူၼ်း လၢတ်ႈတီႈသူလႄႈဝႃႈ၊ တူၺ်းလူး၊ ၸဝ်ႈၶရိၸ်ႈမီးတီႈၼႆႈဢေႃႈ၊ မီးတီႈၼၼ်ႈဢေႃႈ ဝႃႈၼင်ႇၼႆၸိုင်၊ သူယႃႇပေယုမ်ႇၵႂၢမ်းမၼ်း။ ၵူၼ်းဢၼ်ႁဵတ်းႁၢင်ႈၸဝ်ႈၶရိၸ်ႈ ဢိၵ်ႇတင်း သႃႇႁဵတ်းႁၢင်ႈပရေႃးၽႅတ်ႈတင်းလၢႆ တၵ်းပေႃႇမႃးသေလႄႈ ႁဵတ်းၼေႇရမိတ်ႈလၵ်ႉၶၼႃႇ ဢၼ်လၢၵ်ႇဢၼ်လၢႆး ဢိၵ်ႇတင်း လွင်ႈတၢင်းဢၼ်လီဢၢမ်းတင်းလၢႆလႄႈ ပႅတ်ႉလႅၼ်ဢမ်ႇၵႃး ပေႃးပဵၼ်လႆႈၸိုင် တၵ်းပႅတ်ႉလႅၼ်ၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်တင်းလၢႆၼၼ်ႉဢေႃႈ။ ႁဵတ်းသတိတီႈတူဝ်သူတႃႉ။ တူၺ်းလူး၊ ၸူဝ်ႈဢၼ်လွင်ႈတၢင်းၸိူဝ်းၼႆႉ ဢမ်ႇပႆႇပဵၼ်ၸိုင် ၵဝ်လၢတ်ႈဝႆႉဢွၼ်တၢင်းယဝ်ႉဢေႃႈ။ ၼႂ်းၶိင်ႇမိုဝ်ႉဝၼ်း ဝၢႆးသေၽေးတုၵ်ႉၶပူၼ်ႉယဝ်ႉၼၼ်ႉ ၵၢင်ဝၼ်းတၵ်းလပ်းသိင်ႇၵႂႃႇ၊ လိူၼ်ၵေႃႈ တၵ်းဢမ်ႇပၼ်ဢၼ်လႅင်းမၼ်းယဝ်ႉ။ လဝ်တင်းလၢႆ တၵ်းႁူင်ႈတၵ်းတူၵ်းသေတွင်ႉၽႃႉလႄႈ တၼ်းၶူဝ်းၵၢင်ႁၢဝ်တင်းလၢႆၵေႃႈ တၵ်းသၢၼ်ႇၶႂၼ်းဢေႃႈ။ မိူဝ်ႈၼၼ်ႉ ၸဝ်ႈလုၵ်ႈၵူၼ်းတၵ်းပေႃႇမႃး ပႃးတင်းမုၼ်ၽုင်းတၼ်းၶူဝ်းဢၼုၽေႃႇၸဝ်ႈ ဢၼ်ယႂ်ႇၼႃႇ မႃးၵႃႈၼိူဝ်မွၵ်ႇၵုမ်ႈဢေႃႈ။ မၼ်းၸဝ်ႈတၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈတင်းလၢႆ ၵႂႃႇၵႃႈတီႈ သီႇၸဵင်ႇပႅတ်ႇၼႃႈလေႃးၵႃႉ ႁႂ်ႈလႆႈႁွင်ႉဢဝ်ၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်ဝႆႉၼၼ်ႉ လုၵ်ႉသေၵူႈတီႈၵူႈလႅၼ် တႂ်ႈၽႃႉၵၢင်ႁၢဝ်မႃးၸုတုမ်ၵၼ်ဢေႃႈ။ သွၼ်ဢဝ်တီႈလွင်ႈတၢင်းဢၼ် ပဵၼ်မႃးၵႃႈတီႈတူၼ်ႈမၢၵ်ႇလိူဝ်ႇၵၼ်တႃႉ။ မိူဝ်ႈဢၼ်သူလႆႈႁၼ်လွင်ႈတၢင်းၸိူဝ်းၼႆႉ ပဵၼ်မႃးယူႇၼၼ်ႉၸိုင် ႁူႉလွင်ႈၶိင်ႇဢၼ်ၸဝ်ႈလုၵ်ႈၵူၼ်း ႁွတ်ႈၸမ်မႃးထိုင်ႁိမ်းႁူးၽၵ်းတူယဝ်ႉၼၼ်ႉတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ ၸိူဝ်ႉၵူၼ်းၶိူဝ်းၵူၼ်းမဵဝ်းၼႆႉ တၵ်းဢမ်ႇလႆႈသုတ်းလႆႈႁၢႆ တေႃႇထိုင်လွင်ႈတၢင်းၸိူဝ်းၼႆႉ လႆႈပဵၼ်မႃးၸေးမူတ်းယဝ်ႉၼၼ်ႉဢေႃႈ။ ၵၢင်ႁၢဝ်တင်းလိၼ်မိူင်း တၵ်းပူၼ်ႉၵႂႃႇဢေႃႈ။ ၵႂၢမ်းၵဝ်ၼႆႉ တၵ်းဢမ်ႇႁၢႆလၢႆ။ ၶိင်ႇၼႃႇရီႇဝၼ်းဢၼ်တၵ်းမႃးၼၼ်ႉ ဢမ်ႇမီးၽူႈလႂ်ႁူႉလႆႈ။ တမၢၼ်ႇၵၢင်ႁၢဝ်တင်းလၢႆဢမ်ႇႁူႉ၊ လုၵ်ႈၸဝ်ႈၵေႃႈဢမ်ႇႁူႉ၊ ပေႃႈၸဝ်ႈၵူၺ်းႁူႉဢေႃႈ။ ပိူဝ်ႈဢၼ် သူဢမ်ႇႁူႉလွင်ႈဢၼ် ၶိင်ႇမိုဝ်ႉဝၼ်းၼၼ်ႉ တၵ်းပဵၼ်မိူဝ်ႈလႂ်ၼၼ်ႉလႄႈ တူင်ႉတိုၼ်ႇပႂ်ႉထႃႈယူႇတႃႉ။ ဢုပမႃႇၸမ်ႉ လွင်ႈတၢင်းၼႆႉ မိူၼ်ၸိူဝ်ႉၼင်ႇဢၼ်ၵူၼ်းၵေႃႉၼိုင်ႈ မၼ်းဢဝ်ဢၶႂၢင်ႉဢႃႇၼႃႇမၼ်း ဢၢပ်ႈပၼ်ဝႆႉတီႈၵူၼ်းဢွၼ်ႇမၼ်းတင်းလၢႆ ၶၢၼ်းဝႆႉပၼ် ၼႃႈၵၢၼ်ပုၼ်ႈဢၼ်တၵ်းႁဵတ်းႁင်းၽႂ်ႁင်းမၼ်းလႄႈ သင်ႇလၢတ်ႈဝႆႉတီႈၵူၼ်းပႂ်ႉၽၵ်းတူ ႁႂ်ႈပႂ်ႉယူႇလီလီသေယဝ်ႉ ဢွၵ်ႇတႃႈဢွၵ်ႇတၢင်းၵႂႃႇၼၼ်ႉဢေႃႈ။ ပိူဝ်ႈၼႆလႄႈ ပိူဝ်ႈဢၼ်သူဢမ်ႇႁူႉၸဝ်ႈႁိူၼ်း တၵ်းမႃးၶိုၼ်းၶိင်ႇလႂ်၊ တၵ်းပဵၼ်ၶိင်ႇႁူဝ်ၶမ်ႈႁိုဝ်း၊ တၵ်းပဵၼ်ၶိင်ႇတဵင်ႈၶိုၼ်းႁိုဝ်း၊ တၵ်းပဵၼ်ၶိင်ႇၵႆႇၶၼ်ႁိုဝ်း၊ တၵ်းပဵၼ်ၶိင်ႇႁူဝ်မိူင်းသၢႆႁိုဝ်း ဢမ်ႇႁူႉၼၼ်ႉလႄႈ တူင်ႉတိုၼ်ႇပႂ်ႉထႃႈယူႇတႃႉ။ ၵူဝ်မၼ်းၽုတ်းၽတ်းပေႃႇမႃးလႄႈ ထူပ်းႁၼ်သူၼွၼ်းလပ်းယူႇၼၼ်ႉဢေႃႈ။ ဢၼ်ၵဝ်ဝႃႈတီႈသူလႄႈဝႃႈ ပႂ်ႉထႃႈယူႇတႃႉ ဝႃႈၼႆၼၼ်ႉ ၵဝ်ဝႃႈတီႈၵူၼ်းတင်းသဵင်ႈတင်းလူင်ဢေႃႈ။ ဝႃႈၼင်ႇၼႆဢေႃႈ။